လီယွင်ႈယေႃးၵေႃႈသမ်ႉပေႃး ဢမ်ႇမီးတီႈတေဝႆႈၼႆ တေဝႆႈ။ ၵူၺ်းၵႃႈ ၶႃႈၸဝ်ႈၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်းၵေႃႈ ႁူမ်ႈႁွမ်းသႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်ႇလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ် ယိၼ်းမႃးယိၼ်းၶီတႄႉဢေႃႈ တႄႉဢေႃႈၼႃႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်ႇလီ ၼႂ်းယေးပီႈယေးၶဝ်ၸဝ်ႈ လႆႈလူင်းႁပ်ႉၵၼ်လုမ်း ၼႂ်းၵၢၼ်လုမ်း ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇထူမ်ထူမ်။ ၸုမ်ႇၸႃႉပဵၼ်တပႄးတပၢၼ်း ယႃႇလႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်ဢႃႇႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်းၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆးထူး ၽွႆးထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ်ႈတပွင်လႃႉယႃႉသေ ၽီလႄႈၵူၼ်းမူၼ်ႈသိူဝ်းၵၼ် ၽီလႄႈၵူၼ်းမူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢေႇၵမႁႃႇၵၼ်ႇထႃႇ ဢေႇၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၽွင်ႈ ၶမ်ဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်ဢဝ်ၸုမ်ႇထုၵ်ႇၶႃႈ။ ပႃးထႅင်ႈတၢင်း ပွႆးထူၸုမ်ႇၶူး တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၵွၼ်ႇပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ်။ ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႆႉမႅင်ႇပၼ်သူ ၼႆႉပၼ်သူ။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး။ ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပွႆႇထူ ၸုမ်ႈၶူဝ်း တီႈၵႃႈလီ လီယွင်ႈယေႃး သမ်ႉပေႃးၵႂၢင်ႈ လီယွင်ႈယေႃး သမ်ႉပေႃးၵႂၢင်ႈတႄႉ။ တၼ်းၵႂၢမ်းၸပ်းလမ်းၶႆႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ။ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶဵင်ႇပိတ်းဝၢင်း သွင်ထၢတ်ႈၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶျႃႉယွၼ်း။ လိူၼ် 10 ယႃႈၵႃႉၶဝ်ႈ လိူၼ် 9 ယႃႈၵႃႉၵိူဝ် လိူၼ် 3 ၶႅၵ်ႇယႃႈတဝ်ႈ လိူၼ် 9 ၶႅၵ်ႇယႃႈမႃး လိူၼ် 3 ၵွတ်ႇၽႃႇ လိူၼ် 5 ၵွတ်ႇၽၵ်း လိူၼ်တေလႅင်း တူၼ်ႈမၢၵ်ႇၵႅင်ႈမႃးလပ်း လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်းၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃး ၵုမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေၸႃႇဢႃႇယုင်ႇၵုင်ႇမုၼ် ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီး ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆပၼ်လုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး တေလႆႈႁူပ်ႉထူပ်း တၢင်းယူႇလီမၢၵ်ႈမီး တၢင်းႁိူဝ်ႈႁိူင်းပိူင်းသႂ် ၵၢပ်ႈပၢၼ်ၵူၼ်း မီးသဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆးသေလႄႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်မီးတၢင်းသႃႇယႃႇ သိူဝ်းၸႂ်ၶမ်းၼႂ်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈသေလႄႈ လုၵ်ႈလၢၼ်ပီႈၼွင်ႉတႆး ႁႂ်ႈယူႇလီမၢၵ်ႈမီးၵၼ်ၵႂႃႇၼႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈဢဝ်ၸၢတ်ႈသႅင်တႆးႁဝ်းၶႃႈ မႃးပျႃးၼႄပၼ်ၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇၸေႇယတု ယၵုၶၼ်ႇ သၢမ်လမ်း တမ်ႇၺႃႇၸီႇ မဵတ်ႉတႃႇၵရုၼႃႇ ၸဝ်ႈဢေႇၶေႇၵင်ႇ ၽီသင်ပၢႆႈဢၼၼ်ႇ။ မိူဝ်ႈဢၼ်ၸဝ်ႈႁဝ်းသဝ်းယူႇၵျွင်း ဝေႇလုဝုၼ်ႇ ဝဵင်းယႃႇၸၵျူဝ်ႇ တေႇဝတၢတ်ႈ ဢမ်ႇၼႃႇလူဝ်ႇ ဢၼ်ႁႂ်ႈၶမ်းၸဝ်ႈႁဝ်း လွၼ်ႇတၢႆသဵင်ႈဝႆႉဢၼ်ႇ။ ၵူၼ်းတီႈမိူင်းၼၼ်ႉ တင်းသဵင်ႈ ႁႂ်ႈမီးၸဝ်ႈၽုင်းတၶူဝ်း ၶႆႈၼေႃး ပိူၼ်ႈမႃးယူႇသေ တေႃႇမၼ်းၵေႃႉလဵဝ်ၵူၺ်း။ ၶုၼ်ႁေႃၶမ်း တေႇဝတၢတ်ႈ လွမ်လၢတ်ႈၸႂ် ၵူတ်ႉတႅင်းထၢၼ်ႇ ဢၼ်ၵျၢမ်ႇလွင်ႈၵဝ်ႈယႃႉ ၵေႃးတမမႂ်းၼႆႉ တေႁူႉတၢင်းၵျႃႉတၢင်းၶႅင်ၵဝ်တူၺ်း။ ဢၼ်ၸႂ်ႉပိင်ႇၺႃႇဢမ်ႇဢွင်ႇ ႁႂ်ႈယႂ်ႇသိၼ်ၸွင်ႇ ၵွင်ႈတၢႆတင်းပၢႆႈ ၼၼ်ႉၼၼ်ႉၵႂႃႇ။ ၵမ်းၼၼ်ႉ ဢဝ်တင်းၼမ်ႉလဝ်ႈ 16 ဢုမ်ႇသႅင် တိုၵ်းပၼ်ၼႃႇလႃႇၵီႇရိ ၸၢင်ႈပၢႆးငႃႈလႅင်မဝ်းယင်း ႁႂ်ႈမၼ်းလမ်းတႅင်းၸဝ်ႈ မိူဝ်ႈၽွင်းၸွတ်ႇတေႃႇမူႇတုင်း ၶဝ်ႈသွမ်ႈဝၢၼ်ႈ။ ငၢၼ်းႁႆႈပႅင်း ၸၢင်ႈပၢႆးၵေႃႈ မႃးယုၵ်ႉငူင်းလႅၼ်လႅင်း ဢၢင်ႈတႅင်းၸဝ်ႈ မၼ်းဢမ်ႇထိုင်လႆႈလႃးလႃး။ ၵႅၼ်ႇၸဝ်ႈဢဝ်တင်းမဵတ်ႉတႃႇပႃႇရမီႇတေႃႇ သွၼ်လေႃႇႁွတ်ႈ ၸိုဝ်ႈၸၢင်ႈပၢႆးၵေႃႈ ပေႃးၶုပ်ႉၼွမ်း ၵူမ်ႈၵွမ်ႈမုၵ်ႉတူဝ်မႃး။ ယွမ်သေႃႉငူင်းၵၢင်ႇ ႁပ်ႉဢဝ်တြႃးမဵတ်ႉတႃႇၵႂႃႇ လႆႈယူႇသႃႇၵတ်ႉ ၸိုၼ်ႈၽုတ်ႉပၢၼ် ၵွင်တေႃႇမူႇပႃး ၸၢင်ႈပၢႆးငၢၼ်းၼႆၶႃႈဢေႃႈ။ ၼင်ႇႁိုဝ်တေဢွင်ႇပႄႉ ၼွၼ်းႁႄႉႁူဝ်တၢင်း။ ၸဝ်ႈသွင်မဵတ်ႉတႃႇ ပေႃးသူင်ႇဢုပ်ႇၸူး ၸၢင်ႈပၢႆၽေႃႈ ပေႃႈမုပ်ႇၵွမ်ႈၵူမ်ႈႁူဝ်ဝၢင်း။ တၢင်းလႆႈႁဵတ်းသၢင်ႈမႃး ပႃႇရမီႇ ၶိုၼ်ႈပေႉၽေၶဵၼ် ၶိုၼ်ႈပေႉၽေၶဵၼ်ၶႃႈၼေႃႈ။ မဵတ်ႉတႃႇပႃႇရမီႇ သွၼ်ၸၢင်ႈပၢႆယႂ်ႇ တေႃးသပေႃးယဵၼ်။ ၵိၼ်လဝ်ႈမဝ်းၶႆႇၵဝ်ၵေႃႈ ပေႃးပေႇႁၢႆဝၢႆ။ ႁဝ်းလူဝ်ႇၽေးဢွင်ႇ သိုင်ႈၼင်ႇၸဝ်ႈ ပေႉၽေးယႂ်ႇ ၼႂ်းၶမ်ႈဝၼ်းၼႆႉ။ သၢႆလႄႈယိင်းၵူႈၶိင်းၵူႈၼၢႆး ႁႂ်ႈဢွင်ႇႁႅင်း တိုၵ်းပေႉၽေၶဵၼ် တိုၵ်းပေႉၽေၶဵၼ်ၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေငဝ်ႈၶဝ်ႈ ၼႃႈလီၵွင်မွင်းယၢမ်း ပီႈၼွင်ႉတႆးႁဝ်းမႃးၵေႃႈ တေလႆႈယိၼ်း ၼမ်ႉႁႆႈၼမ်ႉတိုင် ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢတ်ႈသႅင်တႆးႁဝ်းၶႃႈ ပီႈၼွင်ႉတၢင်း ဝၢၼ်ႈၼွင်တဝ်ႈ လွႆလႅမ် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၵၢၼ်ႁွင်ႉဝွၵ်းဝၢၵ်ႇထိုင် ၼႂ်းဢွင်ႈပႅတ်ႇပိူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းၶႃႈ လႆႈလွမ်မူၼ်ႈတူၼ်ႈၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ယွၼ်းမႂ်ႇသုင် ၵူမ်ႈၵွမ်ႈၼွမ်းဝႆႈထိုင် တၢင်းႁူင်းပွႆႇသဵင် FM ၼေႃႈ တၢင်းရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇ လႆႈဢူဝ်း လႆႈထွမ်ႇ လႆႈယိၼ်း လႆႈလူ လႆႈတူၺ်း လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းလႄႈ ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဢွၼ်တၢင်းသုတ်းၵေႃႈ ဢလူဝ်ႇလူဝ်ႇၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ တင်းတဵမ် ၽူႈယႂ်ႇၵူၼ်းလူင်ၶႃႈၼႃႇ တင်းယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇၶႃႈ။ မွင်ၵေႃႉ မွင်ၸဝ်ႈ မွင်ပႃးၵေႃႈ ၸႂ်လဵၵ်ႉၶေႃးၶူမ် တၢင်းၼႆႉ ပိူၼ်ႈလႆႈၵၼ်တင်းၼမ် ပေႃးဢမ်ႇလၢတ်ႈထိုင်သေဢိတ်း ပီႈၼွင်ႉၵဵင်းလၢဝ်ၼေႃႈ ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉတၢင်းမႄႈဢၢႆႈတႃႈတွၼ်း ပီႈၼွင်ႉဝဵင်းႁႅင်ၶႃႈ ၵၼ်တေႃႇတေႃႇ ပီႈၼွင်ႉတၢင်းမႄႈႁွင်ႈသွၼ်ပႃး တၢင်းၼႆႉ လၢႆလၢႆသွင်ဢေႃႈ ပေႃႈၸေးလေး ဢူဝ်ႈ ပဵၼ်ဢၼ်ၸူမ်းသိူဝ်းၸွမ်း ၵူႈတီႈၵူႈတၢင်းၼေႃႈ တီႈလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ၵုင်ႇၵုၼ်းမုၼ်ငဝ်းဢၢပ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၼမ်ႉၵၢမ်ႇၵိဝ်ႇ ၸႃႇတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် လႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း လႆႈၸၢမ်းၸေးၸိမ်ႇ ငိုၼ်းၶမ်းပိတ်ႉၸေး တီႈၼမ်လိူင်ႇၶိုၼ်ႈ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ပၢႆပေႃးၸူမ်းၸွမ်း ပီႈၼွင်ႉတၢင်းလမ်းပုၼ်း တီႈပိူၼ်ႈလႆႈဢွင်ႇ လွင်ႈၽုၵ်ႇ လွင်ႈသွမ်ႈ လွင်ႈသူၼ်မၢၵ်ႇၶေႃး လိင်ႈလမ်းယႆး ၶွင်ပိူၼ်ႈၶႃႈၼေႃႈ။ မိူဝ်ႈလဵဝ် ပိူၼ်ႈၵေႃႈလႆႈၼွၼ်းၵွတ်ႇ ငိုၼ်းသႅၼ်ငိုၼ်းလၢၼ်ႉၵၼ်ၶႃႈ။ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ ယူႇတီႈဢလၢင်းၵုသူဝ်ႇၵဝ်ႇ ဝႃႇသၼႃႇၶွင်ၽႂ်မၼ်းၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈထွမ်ႇလႆႈယိၼ်းမႃးတင်းႁိုင် ဢဵၼ်ဢၼ်တီႈတေၵႂႃႇပုၵ်ႉၸေႃႇမႃး ၵူဝ်းၵႆႇတႆႈ မိူဝ်ႈလႂ်ၵေႃႈ ဢမ်ႇလႆႈၵႂႃႇႁေပွၵ်ႈၶႃႈ။ တေၵႂႃႇမိူဝ်ႈလႂ်ၵေႃႈ မီးတၢင်းသုၵ်ႉသၵ်ႉယၢပ်ႇၵိၼ်း မီးၽႂ်လႂ်ၵႂႃႇသူင်ႇဝႃႈ မီးလူတ်ႉလႃးၵႃးၶီႇဝႃႈ ၵႂႃႇၺႃးပိူၼ်ႈတဵၼ်းသဵင်ႈပႅတ်ႈဝႃႈ ၵႂႃႇယဝ်ႉပိူၼ်ႈပိၵ်ႉသႅင်ႇဝႃႈ ၸႃႉၸိူဝ်းၼႆႉ မွင်ပွၵ်ႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢွၼ်တၢင်းတီႈတေဢွၵ်ႇႁိူၼ်းဢွၵ်ႇယေး ၵႂႃႇပုၵ်ႉၸေႃႇၵေႃႈ သူးတွင်းတိူင်ႇ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ႁႂ်ႈလႆႈၶွင်တႄႉတႄႉ ပုၵ်ႉၸေႃႇတဵၼ်း ၶွင်တႄႉတႄႉမႃး ၵူဝ်းၵႆႇတႆႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ပီႈၼွင်ႉလမ်းပၢင်းပႃး ဢၼ်ၼႆႉပိူၼ်ႈဢွင်ႇလွင်ႈၵႃႉလွင်ႈၶၢႆၶႃႈ။ ပီႈၼွင်ႉတၢင်းၶျူၼ်းပူႇရီႇ ပီႈၼွင်ႉရယွင်းပႃး ဢၼ်ၼႆႉပိူၼ်ႈၵေႃႈဢွင်ႇလွင်ႈတၢင်းၵႃႉတၢင်းၶၢႆၵၼ် ပီႈၼွင်ႉႁဝ်းၶႃႈ။ ၸူမ်းၸွမ်း ပီႈၼွင်ႉမႄႈသၢႆ လႄႈ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမူၵ်ႇၶူၵ်ႉပႃး ဢၼ်ၼႆႉမူၵ်ႇၶူၵ်ႉၼႆႉ ပိူၼ်ႈဢွင်ႇလွင်ႈၼႃႈၵၢၼ် ၵဵင်းႁၢႆး မႄႈသၢႆ ဢၼ်ၼႆႉပိူၼ်ႈႁူပ်ႉထူပ်းၺႃး ၼႃႈၵၢၼ်တီႈလီၶႃႈ ပေႃႈလဵင်ႉမႄႈလဵင်ႉတီႈလီၶႃႈ။ ပေႃႈလဵင်ႉမႄႈလဵင်ႉပိူၼ်ႈၼႆႉ ငိုၼ်းၶမ်းလၢႆလိူၼ် ငိုၼ်းၶမ်းလၢႆဝၼ်းၶွင်ပိူၼ်ႈ လႆႈၶဵပ်းတဵမ်တဵမ်ၶႃႈ။ ၶဝ်ႈၽၵ်းဢမ်ႇလႆႈသိုဝ်ႉၵိၼ်ၶႃႈ တီႈယူႇဢမ်ႇလႆႈၶၢတ်ႇယူႇၶႃႈ။ ပေႃႈလဵင်ႉမႄႈလဵင်ႉ ႁဵတ်းဝႆႉပၼ်တင်းသဵင်ႈ မိူၼ်ၼင်ႇဢလၢင်းၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈပွင်ၵုသူဝ်ႇၵၼ်မႃးၼေႃႈ။ ၵိူတ်ႇမႃးၸၢတ်ႈၼႆႉ ပႅၵ်ႉသမ်ႉဝႃႈ ဢမ်ႇလႆႈပဵၼ်ပေႃႈမႄႈလဵဝ်ၵၼ် ဢမ်ႇလႆႈပဵၼ်ပီႈပဵၼ်ၼွင်ႉၼႆၵၼ်သေတႃႉၼႆၵေႃႈ လႆႈမႃးပဵၼ်လုၵ်ႈၵိၼ်ၸၢင်ႈ ပေႃႈလဵင်ႉမႄႈလဵင်ႉတေႃႇၵၼ် လုၵ်ႈၵိၼ်ၸၢင်ႈပေႃႈလဵင်ႉ ယူႇၼႂ်းၼႃႈၵၢၼ်လဵဝ်ၵၼ် မီးတၢင်းမဵတ်ႉတႃႇတေႃႇၵၼ် မႃးတၢၼ်ႇတၢင်းပဵၼ်ၵူၼ်းၽဵင်ႇပဵင်းၵၼ်သေလႄႈ ၸွႆႈထႅမ်တေႃႇၵၼ်။ ၵွပ်ႈပိူဝ်ႈပေႃႈလဵင်ႉမႄႈလဵင်ႉပိူၼ်ႈ ပိူၼ်ႈၵႆႉႁဵတ်းၵၢၼ်ၵုသူဝ်ႇၶႃႈ။ ၵႂႃႇၵၢၼ်ၵႂႃႇၵျွင်း ဝၼ်းသိၼ်ဝၼ်းၽြႃး လိုဝ်ႈၵိုတ်းပၼ် ၵေႃႉတီႈပဵၼ်လုၵ်ႈၵိၼ်ၸၢင်ႈ လႆႈၵႂႃႇၵၢၼ်ၵႂႃႇၵျွင်းသေလႄႈ သၢင်ႈပႃႇရမီႇပၢႆပေႃး လႆႈၸႃႇၵပၼ် ၸိူဝ်းၸႃႉပဵၼ်လုၵ်ႈၵိၼ်ၸၢင်ႈ လႆႈယူႇၶႃႈ။ မၼ်းပဵၼ်ၵုသူဝ်ႇလူး။ ပေႃႈလဵင်ႉမႄႈလဵင်ႉပိူၼ်ႈၵေႃႈ ပုၵ်ႉၸေႃႇတႆႈယူႇတႃႇသေႇ၊ လုၵ်ႈၵိၼ်ၸၢင်ႈပိူၼ်ႈၵေႃႈ ပုၵ်ႉၸေႃႇတႆႈယူႇတႃႇသေႇ။ မိူဝ်ႈလဵဝ်ၸွင်ႇႁၼ်ၶႃႈ ၸႃႉၸိူဝ်းၼႆႉၵေႃႈ ယူႇၸွမ်းၵၼ် ၸေႇၸေႇမေးမေး မၼ်ႈၵိုမ်းယူႇၸွမ်းၵၼ်မႃး 10 ပီပၢႆ ပေႃးၸေးလေး။ ပေႃႈလဵင်ႉမႄႈလဵင်ႉ ယူႇႁိူၼ်းယူႇယေး ၵေႃႈတမ်းၸႂ်လႆႈ။ ၼႃႇ ၵေႃႉတီႈပဵၼ်လုၵ်ႈၵိၼ်ၸၢင်ႈ မီးတၢင်းသိုဝ်ႈယူဝ်း၊ ၵေႃႉတီႈပဵၼ်ပေႃႈလဵင်ႉမႄႈလဵင်ႉ မီးတၢင်းသိုဝ်ႈယူဝ်း တေႃႇလုၵ်ႈၵိၼ်ၸၢင်ႈ ဢမ်ႇၵူတ်ႉဢမ်ႇငေႃးတေႃႇၵၼ်။ ၼႂ်းၵႂၢမ်းတႆးႁဝ်းလၢတ်ႈဝႆႉယဝ်ႉလူး၊ သိုဝ်ႈယူဝ်းၼၼ်ႉ သိုဝ်ႈယူဝ်းၼၼ်ႉ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူတ်ႉၼၼ်ႉ ဢမ်ႇၵိၼ်ႁိုင် ၼၼ်ႉၼႃႇ။ သိုဝ်ႈၼၼ်ႉ ပိူၼ်ႈႁွင်ႉဝႃႈ ၵိၼ်ဢမ်ႇမူတ်း ၸႂ်ႉဢမ်ႇမူတ်းၶႃႈ။ ပေႃးၵူတ်ႉၼၼ်ႉ ၵိၼ်ဢမ်ႇႁိုင်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈ ၽူဝ်ၵူတ်ႉတေႃႇမေး မေးၵူတ်ႉတေႃႇၽူဝ်ၵေႃႈယဝ်ႉ ၸႃႉၸိူဝ်းၼႆႉ ပေႃႈလဵင်ႉမႄႈလဵင်ႉ လုၵ်ႈၵိၼ်ၸၢင်ႈ ၵူတ်ႉငေႃးတေႃႇၵၼ်ၵေႃႈယဝ်ႉ တႆးၵေႃႉတႆးသေ မီးတၢင်းသိုဝ်ႈယူဝ်းတေႃႇၵၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ယူႇၸွမ်းၵၼ်ဢမ်ႇလႆႈႁိုင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပီႈၼွင်ႉတၢင်းမႄႈသၢႆ ပွင်ႇၸႂ်လီ ပီႈၼွင်ႉႁဝ်းၶႃႈၼႆႉ ပိူၼ်ႈမီးတၢင်းသိုဝ်ႈယူဝ်းၶႃႈ။ ၶၢႆၶူဝ်းၵုၼ်ႇပၼ် ပေႃႈလဵင်ႉမႄႈလဵင်ႉ ငိုၼ်းၶမ်းတမ်းၸႂ်လႆႈ ပိတ်ႉၸေးတမ်းၸႂ်လႆႈ ၸွင်ႇႁၼ်ၶႃႈ။ ၵွပ်ႈႁိုဝ်လႃႇ ၵွပ်ႈပိူဝ်ႈဝႃႈ သဵတ်ႈၸႃႇတြႃး မဵတ်ႉတႃႇတြႃး သႅင်ၽႆးတၢင်းႁိူင်း ပိူင်သႂ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၵုၼ်းမုၼ်ငဝ်း တေႇဝတႃႇ သြႃႇသမႃး ၵုင်ႇၵုၼ်းမုၼ်ငဝ်း ပေႃႈမႄႈ ထွင်ႇပိူင်ပၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ်ၼၼ်ႉ ႁူႉဝႃႈ ပၢၼ်ပဵၼ်ၵူၼ်း ဢၼ်လႂ်ပဵၼ်ၶွင်ပိူၼ်ႈ ဢၼ်လႂ်ပဵၼ်ၶွင်ႁဝ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸူမ်းသိူဝ်းၸွမ်း ပီႈၼွင်ႉတၢင်းသႃလပီးၶႃႈ လႆႈသၢမ်ဝႂ် ပေႃးၸေးလေး။ ၸူမ်းၸွမ်းပီႈၼွင်ႉတၢင်းမႄႈၸူဝ်ႈ တၢင်းၼႆႉလႆႈႁႃႈဝႂ်ဢေႃႈ ပေႃးၸေးလေး။ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈလႆႈဢမျၢတ်ႈၼမ်ႉတွၼ်းလွင်ႈလႂ်ၵေႃႈယဝ်ႉၶႃႈၼေႃႈ ၼႂ်းပၢၼ်ပဵၼ်ၵူၼ်းႁဝ်း ႁဵတ်းတေႃႇၵေႃႇမၢၼ်ႇသင် တၼ်းယၼ်ၶိုၼ်ႈၵေႃႈယဝ်ႉ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈလႆႈမႃးၵေႃႈယဝ်ႉ ယႃႇပေလိုမ်းၶႃႈ။ ၽႄပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ဢမ်ႇၸႂ်ႈလႆႈဝႃႈ လႆႈမႃးၵႃႈႁိုဝ် တေႃႉလူႇတင်းသဵင်ႈ ၵေႃႈဢမ်ႇၸႂ်ႈၶႃႈ။ ပုၼ်ႈတီႈသွင်ၵေႃႈ မေႃၽႄမႅင်ႇ ၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢၼ်လႂ်ၵဵဝ်ႇလူၺ်ႈလွင်ႈၵိၼ်လွင်ႈၼုင်ႈၼႄႇ လွင်ႈၵိၼ်လွင်ႈၼုင်ႈ လွင်ႈဝႆႉၼႄႇ လွင်ႈၵႂႃႇလွင်ႈပႆၼႄႇ လူတ်ႉလႃးၵႃးၶီႇမၼ်း ၵွႆတၢၼ်ႇလီမေးၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်း ဢမ်ႇလႆႈၵိၼ်ဢေႃႇၸႃႇဢႃႇႁႃႇရ မၢၵ်ႇမႆႉၼမ်ႉၼူမ်းၼႄႇ ၸႃႉၸိူဝ်းၼႆႉ တၢင်းယူႇလီႁဝ်း ၸွင်ႇမၼ်းလီၼႄႇ တၢၼ်ႇလီၵိၼ်ၼႄႇ တၢၼ်ႇလီငိူင်ႉဝႄႈလွင်ႈလႂ်ၼႄႇ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းႁဝ်း။ ယဝ်ႉၵေႃႈ ထႅင်ႈပုၼ်ႈၼိုင်ႈၵေႃႈ ၽႄၵဵပ်းဝႆႉၶႃႈ။ ၵဵပ်းပဵၼ်ငိုၼ်း မၼ်းတူင်ႉယူႇတႃႇသေႇ မၼ်းၶႂ်ႈဢွၵ်ႇယူႇတႃႇသေႇ ႁဝ်းၵေႃႈပွင်ၵဵပ်းပဵၼ်ၶမ်း၊ ၵဵပ်းပဵၼ်ၶမ်းလႆႈၼမ်ယဝ်ႉ ပိူၼ်ႈၵေႃႈလႄႇၵၼ်ၵဵပ်းပဵၼ်တီႈလိၼ် တႃႇတီႈတေႁဵတ်းႁႂ်ႈငိုၼ်းၶမ်းႁဝ်းၼၼ်ႉ မၼ်းဢွၵ်ႇမွၵ်ႇဢွၵ်ႇၶီႈ ဢွၵ်ႇမွၵ်ႇဢွၵ်ႇမၢၵ်ႇၵႂႃႇ ဝၼ်းတၢင်းမိူဝ်းၼႃႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တေႁွမ်ငိုၼ်းၵေႃႈ ငိုၼ်းတႄႉတႄႉ တီႈပိူၼ်ႈႁုပ်ႈသိမ်းဢဝ်ဢမ်ႇလႆႈ၊ ၶမ်းၵေႃႈ ႁႂ်ႈပဵၼ်ၶမ်းတႄႉတႄႉ၊ သိုဝ်ႉၼႂ်းသႅင်ႇသေလႄႈ ႁႂ်ႈပိူၼ်ႈဢႃႇမၶၢမ်ႇပၼ်ဝႃႈ ႁႂ်ႈမၼ်းပဵၼ်ၶမ်းတႄႉတႄႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလိၼ်ၵေႃႈ တီႈလိၼ်တႄႉတႄႉ ႁႂ်ႈႁဝ်းႁၼ်တီႈလိၼ်ယဝ်ႉ ၸင်ႇၵွႆႈသိုဝ်ႉဝႃႈ ပဵၼ်တီႈလိၼ်ဢၼ်ၼႆႉ သိုဝ်ႉၶၢႆၸွင်ႇလႆႈ၊ သိုဝ်ႉၵႂႃႇယဝ်ႉ ၸွင်ႇပိူၼ်ႈတေမႃးႁုပ်ႈသိမ်းဢဝ်ၶိုၼ်း၊ သိုဝ်ႉၵႂႃႇယဝ်ႉ ၸွင်ႇမၼ်းတေၽိတ်းမၢႆမီႈဝၢၼ်ႈမိူင်း။ ပဵၼ်ၼင်ႇၼႆၶႃႈ။ ယႃႇပေၵိုင်ႉၵၢင်ႉ ဢထၢင်ႇယႂ်ႇတေႃႇပိူၼ်ႈ။ မွင်ပွၵ်ႈ ႁဝ်းၵႂႃႇၺႃးပိူၼ်ႈပႅတ်ႉဢႃႈ ၶမ်းၵျၢပ်ႈၼိုင်ႈ ပိူၼ်ႈၶၢႆၵၼ်ယူႇ ၸွမ်းၼႂ်းၵမ်ႇၽႃႇ သၢမ်သွင်းပၢႆ 30,000 ပၢႆ။ ႁူဝ်း ဢၼ်ၼႆႉသမ်ႉဝႃႈမႃးၶၢႆ ၵဝ်ဢဝ်သွင်းလဵဝ်ၵူၺ်းဢႃႈ ဢဝ် 5,000 ၵူၺ်းဢႃႈ ၸႃႉၸိူဝ်းၼႆႉ ယႃႇပေၵိုင်ႉၵၢင်ႉ ဢထၢင်ႇယႂ်ႇၼေႃႈ ပီႈၼွင်ႉတႆးႁဝ်း။ ၽႂ်တေဢထၢင်ႇယႂ်ႇၵေႃႈ ဢမ်ႇလႆႈဝႃႈ။ ၵူၺ်းၼႃႇဝႃႈ ၼႂ်းမိူင်းၶူင်းၵၢင် မီးတင်းၵူၼ်းလီလႄႈၵူၼ်းလီၶႃႈ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ တေၸိုဝ်ႈတေၸႂ်ႈၵႂႃႇ ဝၼ်းတၢင်းမိူဝ်းၼႃႈၼႆလႄႈ ၽၢၵ်ႇတွၼ်ႈယိုၼ်ႈမိုဝ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ လႆႈမီးတၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ် တႃႇတီႈတေၶိုင်ပွင်ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉဝၼ်းမိူဝ်ႈၼႆႉ မိူဝ်ႈၼႆႉ ပႆႇလီဢဝ်ၽႆးၸပ်းတဵၼ်းတႆႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 3 မႂ်ႇ မီးဝၼ်းဢၢင်ႇၵႃႇ တီႈ 20 ပွၵ်ႈတေႃႇႁူး တီႈ 21 ၵျႃႇသပတေး တီႈ 22 သွၵ်ႇၵျႃႇ ဝၼ်းသုၵ်း တီႈ 23 ဝၼ်းၸၼေႇ ဝၼ်းသဝ် တီႈ 24 တေပဵၼ်လိူၼ် 3 မႂ်ႇ ၶိုၼ်ႈ 15 ၶမ်ႈ လိူၼ် 3 ပဵၼ်ပွႆးၶဝ်ႈယႃႇၵူႉ လိူၼ် 3 မူၼ်းၶႃႈၼေႃႈ။ ပွႆးလုၵ်ႈၶဝ်ႈလၢမ်း ၶွင်ပီႈၼွင်ႉတႆးႁဝ်း တေပဵၼ်ဝၼ်းၸၼေႇ ဝၼ်းသဝ် တီႈ 24 ၼႆၶႃႈ ပီႈၼွင်ႉႁဝ်းၶႃႈ။ ဝူင်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလူႇၶဝ်ႈမႂ်ႇၼမ်ႉမႂ်ႇ ထႅင်ႈလိူၼ်ၼိုင်ႈၶႃႈ။ ၶိူဝ်းတႆးႁဝ်း လိူၼ်တေမီးလူႇၶဝ်ႈမႂ်ႇၼမ်ႉမႂ်ႇ လိူၼ်ၸဵင် လိူၼ်ၵမ် လိူၼ် 3 ပဵၼ်ၼင်ႇၼႆၶႃႈ။ ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလၢမ်း လိူၼ် 3 မူၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 24။ တႃႇႁဝ်းတေဢဝ်ၽႆးၸပ်းတဵၼ်းတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ မီးလွင်ႈၶိုၼ်ႈလုမ်းဝႃႈ မီးလွင်ႈၶိုၼ်ႈႁိူၼ်း ပူႇၵႄႇပူႇၵၢင်ႉဝႃႈ ပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီး ၸီးပွႆးယေး တေလူင်းၼႃႈၵၢၼ်မႂ်ႇ ဢွၵ်ႇတႃႈပႆတၢင်းၵႆဝႃႈ ၸႃႉၸိူဝ်းၼႆႉ ၽႆးၸပ်းတဵၼ်းတႆႈလႆႈ ဝၼ်းတီႈ 20 21 22 23 ၼႆႉၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဢမ်ႇလီၵၢတ်ႈလီၵျႃႇ လိူၼ် 3 မူၼ်းၼၼ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 24 ၼၼ်ႉ တႆႈပၼ်တူဝ်ႁဝ်းၼႄႇ ၽူဝ်တႆႈပၼ်မေး မေးတႆႈပၼ်ၽူဝ် တႆႈပၼ်ၼႃႈႁိူၼ်းတႃယေးႁဝ်းၼႄႇ တႆႈပၼ်လုၵ်ႈလၢင်းၼၢင်းမေးႁဝ်းၼႄႇ တႆႈပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃၼႄႇ တႆႈပၼ်လုၵ်ႈလၢင်းလုၵ်ႈလၢၼ် ၶဝ်ယူႇယၢၼ်ၵႆဝၢၼ်ႈမိူင်းၼႄႇ ၶဝ်ဢမ်ႇလႆႈၵူဝ်းၵႆႇတႆႈၼႄႇ ၶဝ်ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈၼႄႇ မိူဝ်ႈလႂ်ၵေႃႈ ထူဝ်းမႃးတုၵ်းယွၼ်းဢလၢင်းယူႇတႃႇသေႇ မိူဝ်ႈလႂ်ၵေႃႈ ဢဝ်ဢလၢင်းၵႂႃႇႁၢႆယူႇတႃႇသေႇ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ယႃႇပေလိုမ်းၶႃႈ လိူၼ်မူၼ်းၼၼ်ႉ မီးဢႃႇၼႃႇၼိူဝ် တၢင်းပဵၼ်ၵူၼ်းႁဝ်း တီႈယူႇၼႂ်းၵမ်ႇၽႃႇလေႃးၵ ၼႂ်းၸၵ်ႉၵဝလႄႇ တႃႇတီႈတေတႄႇၵႂႃႇ ပၼ်ႇၵႂႃႇမႃး ဢၼ်ဝႃႈၼၼ်ႉ ႁဝ်းလူဝ်ႇမီးတီႈပိုင်ႈဢိင် တီႈၼပ်ႉယမ်ၵူဝ်းၵႂၢႆး တၢင်းႁဵတ်းႁၢင်ႈႁဝ်း ႁဵတ်းႁၢင်ႈသၢင်ႈပွင်ၶွင်ႁဝ်း ၼင်ႇႁိုဝ်တေၶိုၼ်ႈယႂ်ႇ မၢၵ်ႈမီးၵႂႃႇၼႃႈ လိူၼ် 3 မူၼ်း ဝၼ်းၸၼေႇ ဝၼ်းသဝ် တီႈ 24 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈပႃးၵၼ်ၵႂႃႇ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းဝႆႉလႄႈ လႆႈၵႂႃႇပုၵ်ႈၸေႃႇၵူဝ်းၵႂၢႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၵၼ် ၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း တီႈဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပေႃးတၢင်းၼႂ်းဝဵင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၸႃႉၸိူဝ်းၼႆႉ ဢၵူႇမႃးၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၸမ်တေသဵင်ႈယဝ်ႉၼေႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်းမႄႈဝၢင်း တေမႃးတီႈဝဵင်းၸဝ်ႈမႄႈၸႃႇမတေႇဝီႇ ဝဵင်းလမ်းပုၼ်းၵေႃႈလႆႈၶႃႈ။ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၵေႃႈလႆႈ တီႈပိူၼ်ႈမီးလေႃႉမႃႉၼၼ်ႉၼေႃႈ လုၵ်ႉတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ယဝ်ႉၵေႃႈ တေၵႂႃႇတီႈတၢင်းတူင်ႇဝဵင်း ၸႄႈဝဵင်းႁွတ်ႇ ၸႄႈတွၼ်ႈၵဵင်းမႂ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တေၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၶိုၼ်ႈလွႆဢိၼ်းထၼူၼ်းၵႂႃႇ တေၵႂႃႇတၢင်းဝဵင်းၶုၼ်ယူမ်းပုၼ်ႉၼေႃႈ ၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ဢဝ်ၸႃႇဢႃႇႁႃႇရ တၢင်းၵိၼ်သေလႄႈ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇၵူးၵွပ်ႉလိၵ်ႈဢေႇၵသၢၼ်ၼၼ်ႉၶႃႈ။ သႅင်ႇၼွင်ႉၼၢင်းလႅင် တီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ႁူမ်ႈႁွမ်းပွင်လႄႈ ပုၵ်ႈၸွၵ်ႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး ပူၼ်ႉၾႆးလႅင် ၽႅပ်ႉမႅပ်ႉ တီႈၵျေႃႇလႄးၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉ ထုင်ႉငိုၼ်းၵေႃႈလႆႈတီႈၼၼ်ႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸွၵ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ဢဝ်ၵူဝ်းၵႂၢႆးဝႆႉတီႈၶဵင်ႇၽြႃးၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 မႂ်ႇၶိုၼ်ႈ 9 ၶမ်ႈၶႃႈ။ ပေႃးပဵၼ်လိူၼ် 3 ၵေႃႈပွင်ႇဝႃႈပဵၼ်လိူၼ်ၵိၵ်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ လိူၼ်ဢွၼ်တၢင်းသုတ်း ဝူင်ႈဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႈ တင်းပုၵ်ႈတင်းလိူၼ် 3 ငိူင်ႉဝႄႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ။ ၵူၺ်းၼႃႇဝႃႈ လွင်ႈတၢင်းပဵၼ်ယူႇ လွင်ႈၼႃႈၵၢၼ် တၢင်းတႃႇတေတေႁႃလဵင်ႉတွင်ႉ ယူႇၵႂႃႇၵိၼ်ၵႂႃႇ ႁဝ်းလႆႈႁဵတ်းႁႅၵ်ႈၺႃးဝၼ်းလီ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆပႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တေလႆႈလူႉႁၢႆတၢႆပႅတ်ႈၵၼ်ၼေႃႈ ဢမ်ႇလီႁဵတ်းၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ်ၶႃႈ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၼေႃႈ။ ပေႃးတေတွၵ်ႇၼမ်ႉဢဝေႇၸီႇဝႃႈ ၶုတ်းၼမ်ႉမေႃႇဝႃႈ ၸႃႉၸိူဝ်းၼႆႉ ႁႂ်ႈမီးၼမ်ႉတႃႇသေႇၼေႃႈ ၼမ်ႉၼွင် ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လိူၼ် 6 ၶႃႈ။ ၵွပ်ႈပိူဝ်ႈလိူၼ် 6 ၼၼ်ႉ တႃၼမ်ႉမၼ်းတေယူႇလိုၵ်ႉၶႃႈ။ ပေႃးယူႇလိုၵ်ႉယဝ်ႉၼႆ ပေႃးႁဝ်းလႆႈၶုတ်းၵႂႃႇ ၼမ်ႉႁဝ်းၼၼ်ႉ ၸႂ်ႉလႆႈတင်းပီဢႃႉ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႈ ၼမ်ႉမေႃႇၼမ်ႉဢဝေႇၸီႇႁဝ်း မၼ်းဢမ်ႇႁိူတ်ႇဢမ်ႇႁႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶုတ်း ပေႃးႁဝ်းတွၵ်ႇၶၢဝ်းႁိုဝ် ၵႅပ်ႉလဵဝ်မၼ်းၵေႃႈယၢဝ်း ယၢဝ်းၵေႃႈ မၼ်းၵေႃႈၸႂ်ႉလႆႈ 2-3 လိူၼ် ၵမ်းလိုၼ်းသုတ်းမၼ်းၵေႃႈႁႅင်ႈ ပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လိူၼ် 6 ၼေႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ မိူဝ်ႈၼႆႉ ဢမ်ႇလီတေၸႃႉၽုၵ်ႇသွမ်းတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈ ငိူင်ႉဝႄႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃးပဵၼ်ဝၼ်း ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈမိူဝ်ႈၼႆႉၼေႃႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ပၢႆဢမ်ႇပေႃး ၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ မိူဝ်းၼႃႈဢၼ်တေလႆႈၽေးၶဵၼ်တေၸွမ်းမႃးထႅင်ႈ ဢမ်ႇလီႁဵတ်းၼေႃႈ မိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းၸႆးပၵၢၼ် မိူင်းၽၢင်ၶႃႈ ႁူမ်ႈႁွမ်းပွင်ၸွင်ႇ တၼ်းၶိုတ်းပေႃႈၸေးလေး တၼ်းၶိုတ်းယူႇဢေႃႈ ၵိုတ်းထႅင်ႈသွင်ဝူင်ႈၵၢၼ်ၼၼ်ႉၵူၺ်းယဝ်ႉ ပီႈၼွင်ႉႁဝ်းၶႃႈ တႃႇဢုၼ်ႇပၢင်ပႃႈပၢင်ပွႆး ပိၼ်ႇလၢႆႇၶူးဝႃးၸဝ်ႈႁဝ်းၶႃႈ ပွႆးၵိၼ်ယႂ်ႇတၢၼ်းလူင် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈၼေႃႈ ၵႂႃႇႁူမ်ႈႁွမ်းပွင်လႆႈၶႃႈ တၼ်းၶိုတ်းယူႇ ပုၵ်ႈၸွၵ်ႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈမိူင်းၽၢင်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸွၵ်ႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းဝၢၼ်ႈမႂ်ႇမွၵ်ႇၸၢမ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ဝၢၼ်ႈမႂ်ႇတူၼ်ႈႁုင်း ၸႃႉၸိူဝ်းၼႆႉ တေမႃးႁူမ်ႈႁွမ်းပွင်ၵၼ် တီႈၼမ်ႉမေႃႇ 20 ဝႃး တၼ်းၶိုတ်းယူႇၶႃႈ။ ဢၼုမေႃးတၼႃႇ သႃႇထုၶႃႈၼေႃႈ။ ၼႃႇမ ၸိုဝ်ႈသဵင် ဝုတ်ႉထုငိုၼ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တိုၵ်ႉလႆမႃးၼွင်းမႃး တႃႇဝုၼ်ႇပုၼ်ႈၽွၼ်း တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ လႆႈပဵၼ်ၸဝ်ႈတႃႇၼ ၸႃႇၵ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင် ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ ပဵၼ်ၸဝ်ႈတႃႇၼ ၽုၵ်ႇသွမ်ႈ တႃႇၼတၢင်းလီ ၵွင်းမူးၵုသူဝ်ႇ ၽုၵ်ႇသွမ်ႈတူၼ်ႈငိုၼ်းၸွမ်းၵၼ်သေလႄႈ ၸၢတ်ႈလႂ်ပၢၼ်လႂ် ၽူႈလႂ်ပဵၼ်ၸဝ်ႈတႃႇၼ တေလီတေၵျႃႉ တေယူႇၼႂ်းၸၢတ်ႈပၢၼ် မီးတၢင်းၽွမ်ႉၽဵင်ႇၸေႇၸုင်ႇ တၢင်းႁၢင်ႈလီ တၢင်းယူႇလီ မၢၵ်ႈမီးငိုၼ်းၶမ်းပီႈၸေး ပၢၼ်ၵူၼ်းႁဝ်း ပေႃးႁဝ်းႁဵတ်းႁၢင်ႈသၢင်ႈပွင်ဝႆႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းၵေႃႉၼၼ်ႉ ၵုသူဝ်ႇတေၼမ်သေ ဢၵုသူဝ်ႇ ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ၵူႈၸၢတ်ႈၵူႈပၢၼ် ဢမ်ႇဝႃႈႁဝ်းၶႃႈ ပဵၼ်ၽီပဵၼ်ၵူၼ်းပဵၼ်သၢင် ပဵၼ်ဝေႇၼေႇယသတ်ႉတဝႃႇ ၵုသူဝ်ႇလီၵေႃႈ တေလႆႈႁူပ်ႉထူပ်းတၢင်းတီႈလီ ၵုသူဝ်ႇ တၢင်းလီႁဝ်းဢေႇ ဢၵုသူဝ်ႇၵေႃႈ တေမီးဢႃႇၼႃႇ ၼိူဝ်ၵုသူဝ်ႇၽွၼ်းလီႁဝ်းလႄႈ မွင်ၵေႃႉၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈမႃး တူၵ်းယၢပ်ႇတူၵ်းၵိၼ်း ႁႃတႃႇၵိၼ်တႃႇဢိုပ်းတႃႇ တူၵ်းယူႇၼႂ်းတၢင်းယၢပ်ႇၵိၼ်း ဢမ်ႇမီးတၢင်းၵိၼ်တၢင်းယမ်ႉ ဢမ်ႇလႆႈၵိၼ်လႆႈယမ်ႉ ဢမ်ႇလႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ မိူၼ်ၼင်ႇၵူၼ်း ၸိူဝ်းတီႈပိူၼ်ႈယူႇၼႂ်းၵမ်ႇၽႃႇလေႃးၵ မိူၼ်ၼင်ႇၵၼ်။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉ ဢမ်ႇလႆႈသဵပ်ႇ ဢမ်ႇလႆႈၼႄ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၸဝ်ႈလႂ်ပႃးလႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈႁဝ်းတိုၵ်ႉၵႂႃႇလႆႈပႆလႆႈ ႁဝ်းႁဵတ်းဝႆႉထႃႈ ပွင်ၵၢၼ်လီ ၵွင်းမူးၵုသူဝ်ႇဝႆႉထႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ တီႈပဵၼ်ၵုသူဝ်ႇယူႇယဝ်ႉၼေႃႈ။ ထိုင်လႆႈဢဝ်ၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈပွင်ၵၢၼ်လီ ၵွင်းမူးၵုသူဝ်ႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၶိူင်ႈၸၢၵ်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ သႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈၸဵပ်းၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈလႃးလႃး သတိၵူဝ်ပီႈၼွင်ႉတႆးႁဝ်း ၺႃးၶွင်တူႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၼႃႇမၸိုဝ်ႈသဵင်ၵေႃႈ တိုၵ်ႉလႆမႃးၼွင်ႉမႃး တၼ်းၶိုတ်းယူႇၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈယဝ်ႉၶႃႈၼေႃႈ။ တၼ်းၶိုတ်းယူႇၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ တေယၢတ်ႇၼမ်ႉၶႂၢမ်းတဝ်ႈ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၶၢဝ်ႇပေႃႈၸေးလေး တေလူႇၵၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်း ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီႇ သြႃႇလီႇ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃၶွင် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီး သီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီႇ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဢယွႆႇၸဝ်ႈႁဝ်းၶႃႈ လႆႈ 88 ပီသေလႄႈ ၸဝ်ႈႁဝ်းၶႃႈ ယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈ လႆႈၽွင်းယၢမ်း 72 ပီၶႃႈ။ ၸဝ်ႈႁဝ်းလွၼ်ႇၵႂႃႇၵေႃႈ လႆႈၶၢဝ်းတၢင်းယဝ်ႉ 47 ပီၶႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီၸင်းလီၸၢၼ်ႈ ၸဝ်ႈႁဝ်းၶိင်းယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ်း ၼႂ်းထမ်ႇမယူင်ႇသေလႄႈ ပေႃးထိုင်ဝၼ်းတီႈ 3 လိူၼ်မီးၼႃး ၵူႈပီပီမႃး ၵေႃႈတေလႆႈၽိတ်ႈပၢင်းဢဝ် ၵႃႇယတူဝ်ၸဝ်ႈႁဝ်းၶႃႈ ဢွၵ်ႇမႃးႁႂ်ႈၵူၼ်းတင်းၼမ်ၼႆႉၶႃႈ ပုတ်ႉထပရိသၢတ်ႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလႆႈၵျႂႃႉလႆႈၵႂႃႇၵၼ် ႁွတ်ႈၽႅဝ်ထိုင် ၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇၽႃၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်ႉ လႆႈၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈႁဝ်းၶႃႈၼေႃႈ။ ၼႂ်းပၢင်ပွႆးၼႆႉ ၵူၼ်းဢိပ်းၵူၼ်းၵိုၼ်း ၵူၼ်းၼမ်လိူင်ႇၼႃႇၼႆလႄႈ ပဵၼ်ၶၢဝ်းတၢင်းလီ တႃႇပၢၼ်ပဵၼ်ၵူၼ်းႁဝ်းၶႃႈ တီႈႁဝ်းၶႃႈ ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၶႂ်ႈၸႃႇၵႃႉပၼ် ၵူၼ်းဢမျႃးတင်းၼမ်ဝႃႈ မီးငိုၼ်းၸွႆႉလဵဝ်ၼႆႉၼေႃႈ၊ မီးငိုၼ်းႁွႆႉလဵဝ်ၼႆႉၼေႃႈ၊ မီးငိုၼ်းႁဵင်လဵဝ်ၼႆႉၼေႃႈ၊ ၽၼ်းလဵဝ်ၼႆႉၼေႃႈ၊ မီးငိုၼ်းၼိုင်ႈသွင်း တေႁဵတ်းၼင်ႇႁိုဝ် လႆႈပဵၼ်ၸဝ်ႈတႃႇၼ ၸႃႇၵႃႉပၼ်ၵူၼ်း ပဵၼ်ႁူဝ်ႁဵင်ႁူဝ်သွင်းမႃး ၼႂ်းပၢင်ပွႆး ၼႆၶႃႈယဝ်ႉ။ ၼင်ႇႁိုဝ် ပီႈၼွင်ႉတႆးႁဝ်း တေလႆႈႁူပ်ႉထူပ်းၺႃး ၶၢဝ်းတၢင်းတီႈလီ ၶိင်ႇၼႃႇလီ ၵွင်းမွင်းယၢမ်းတီႈလီၼႆလႄႈ ထိုင်လႆႈဢဝ်ပၢင်ပွႆးမႃးၽိတ်ႈၼွၵ်ႈမွၵ်ႇ လၢတ်ႈပၼ်ပီႈၼွင်ႉတႆးႁဝ်း ႁူမ်ႈႁွမ်းပွင်ပဵၼ်မၢတ်ႈပဵၼ်ပျႃး ပဵၼ်မူႇပဵၼ်ပေႇ ပဵၼ်ၸိတ်ႉပဵၼ်ၸွႆႉ ပဵၼ်ႁဵင်ပဵၼ်ၵူမ်ႈ ပီႈၼွင်ႉတႆး လႆႈပဵၼ်ၸဝ်ႈတႃႇၼ ၽဵင်ႇပဵင်းၵၼ်ၶႃႈ။ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵမ်ႇၸေႇတၼႃႇပဵၼ်လႆႈ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ် ႁူမ်ႈႁွမ်းပွင်လႆႈတီႈၼၼ်ႈ ၶွင်တႄႉတႄႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ လူးပေႃႇၸေးလေး ႁဵတ်းဢီႈသင်လီဢေႃႈ လီႁဵတ်းဢီႈသင်ၶႃႈ လႆႈဢေႃႈ ယွၼ်းလိုဝ်ႈၵႅပ်ႉၼိုင်ႈၶႃႈၼေႃႈ။ ဢဝ်ၸၢတ်ႈသႅင်တႆး ပျႃးၼႄၵၼ်ထႅင်ႈ ပုၵ်ႈၼိုင်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈႁဝ်း ပေႃႇၸေးလေးပၢၼ်ၵဝ်ႇၶႃႈ 062 649 9249။ 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉလႄႈ တီႈလႆႈႁူမ်ႈႁွမ်းပွင်ယဝ်ႉ ၼႃႇမ ၸိုဝ်ႈသဵင် ဝတ်ႉထုငိုၼ်း ၵွင်ၵၢၼ်လီ ၵွင်မူးၵုသူဝ်ႇ ပွႆးၵိၼ်ယႂ်ႇတၢၼ်းလူင် တိုၵ်ႉလႆမႃးၼွင်ႉမႃး ႁွတ်ႈၽႅဝ်ၶၢဝ်းပွတ်းၸေႇတီႇပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း မႄႈထဝ်ႈ ၶုၼ်ယၢႆးဢမ်းၽႃး ၵျွင်းၵႅဝ်ႈ ၵျွင်းၵႅဝ်ႈၼေႃႈ ၵႂၢမ်းတႆးႁဝ်းၶႃႈ ယူႇတၢင်းၵျွင်းၶမ်း မိူင်းမႄႈႁွင်ႈသွၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸတၵႃႇ ၸိုဝ်ႈဝႃႈ မႄႈပႃႈၸႂ်ဝႅၼ်ႉ ယူႇတၢင်းပၢင်လေႃႉ ၼၢင်းပၢတ်ႈႁိူၼ်း 43 ၽႅတ်ႉ 1 ၵျွင်းၶမ်း မိူင်းမႄႈႁွင်ႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝႅၼ်ႉၸယႃႇသု ၼႆၶႃႈယဝ်ႉ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝတ်ႉထုငိုၼ်း လႆႈသၢင်ႈပႃႇရမီႇ ႁူမ်ႈႁွမ်းပွင်မႃး ပဵၼ်ဝတ်ႉထုငိုၼ်း 102 ၶၼ် 120 ဝၢတ်ႇ လူႇပၼ်ပေႃႈၵႅဝ်ႈ လူႇၵၢပ်ႈဢၢပ်ႈဝႆႉပၼ် ၸိုဝ်ႈဝႃႈပေႃႈၵႅဝ်ႈ ပဵၼ်ဝတ်ႉထုငိုၼ်း 102 ၶၼ် 120 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းပႅင်း ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်မူးၵုသူဝ်ႇ ပဵၼ်ၸဝ်ႈတႃႇၼ ႁူမ်ႈသၢင်ႈပႃႇရမီႇ ၸွမ်းၵၼ်ထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းၵဵင်ၶႃႈ။ မိူဝ်ႈၵႆႈၵေႃႈ ပီႈၼွင်ႉပဵင်းလူင်ၼေႃႈ ဢၼ်ၼႆႉၵေႃႈ ၼၢင်းၵဵင် ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ပီႈၼွင်ႉၸႃႇတိလၢင်းၶိူဝ်းၶႃႈ ယူႇၼႆႉၼေႃႈ။ ၼၢင်းၵဵင် ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ မိူဝ်ႈလဵဝ်ယူႇတၢင်းဝၢၼ်ႈပဵင်းလူင်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ထိုင်ပေႃႈၸေးလေးၶႃႈ ထိုင်ယဝ်ႉၶႃႈ ထိုင်ယဝ်ႉၶႃႈၼေႃႈ။ မႂ်ႇသုင် ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ပေႃႈလုင်းဢေႃး မႄႈပႃႈထူၺ်း ယဝ်ႉၵေႃႈ တၢင်းၼႃႈႁိူၼ်းတႃယေးၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢဝ်ၵုသူဝ်ႇၽွၼ်းလီ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ဝတ်ႉထုငိုၼ်းထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၺႃႇ ၼၢင်းပွတ်း လူႇပၼ်ပေႃႈယုၼ်ႉၶႃႈၼေႃႈ။ ပေႃႈယုၼ်ႉ ယဝ်ႉၵေႃႈ ဢၼ်ၼႆႉၶႃႈ ပဵၼ်ဝတ်ႉထုငိုၼ်း 100 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းၸၢႆးၺႃႇ ၼၢင်းပွတ်း တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင်သၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ် ၽူဝ်လႄႈမေး မေးလႄႈၽူဝ်ၶႃႈ သၢင်ႈပႃႇရမီႇပွင်ၵၼ် ပဵၼ်ဝတ်ႉထုငိုၼ်း လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸၢႆးလႅင်လႄႈ ၼွင်ႉၸၢႆး ထီးသႅင် လုၵ်ႈယိင်းၼၢင်း ၽႃႉသႂ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉယူႇတၢင်းဝၢၼ်ႈၼမ်ႉသၢႆး ပီႈၼွင်ႉဝၢၼ်ႈႁၢတ်ႇ ဝဵင်းလၢင်းၶိူဝ်းၶႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ယဝ်ႉၵေႃႈ တႃႇၼတၢင်းလီ ၵွင်မူးၵုသူဝ်ႇ ပေႃႈထဝ်ႈၸိင်ႇလႄႈ မႄႈထဝ်ႈပၢင်ႇ ႁူမ်ႈလူၺ်ႈလုၵ်ႈၶူၺ်ၶႃႈ ၸိုဝ်ႈဝႃႈ ၸၢႆးလူင်လႄႈ ၼၢင်းတိၼ်ႇ တိၼ်ႇဢေး ၼႆၶႃႈၼေႃႈ။ ယဝ်ႉၵေႃႈ လုၵ်ႈၸၢႆးသႅင် ၸွမ်မိူင်း တၢင်းႁေႃတၢင်းႁိူၼ်းတၢင်းယေးၶႃႈ ပီႈၼွင်ႉဝၢၼ်ႈၼမ်ႉသၢႆး ဝဵင်းလၢင်းၶိူဝ်း မိူဝ်ႈလဵဝ် ၸူဝ်ႈၶၢဝ်းယူႇၵဵင်းမႆႇ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 107 ၶၼ် 170 ဝၢတ်ႇ ဢၼုမေႃးတၼႃႇ သႃႇထု ၸွမ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိူဝ်းၸႃႉၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းၼႆႉၵေႃႈ တၼ်းၶိုတ်းယူႇၶႃႈ။ မိူၼ်ၼင်ႇပီႈၼွင်ႉမိူင်းၽၢင် တီႈႁူမ်ႈႁွမ်းပွင်ၵၼ်ဝႆႉလႄႈ တီႈတေၵႂႃႇႁူမ်ႈႁွမ်းပွင်ၵၼ်ၵေႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းၵေႃႈ မႃးတၢင်းလၢၼ်ႉသွင်ၶႃႈ။ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်ႉမႃးၼေႃႈ တီႈႁူမ်ႈႁွမ်းပွင်ဝႆႉၵၼ် တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈဝၢၼ်ႈလူင်းဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်း တီႈသႅင်ႇႁိူၼ်း ပေႃႈ ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်ၼႃႈတၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ။ ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈဢေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁႂ်ႈလဵပ်ႈတၢင်းတူၵ်းဝဵင်းၵဵင်းႁၢႆး လုၵ်ႉတၢင်းၵၢတ်ႇလူင်ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇသၢမ်ထၢပ်ႈၼၼ်ႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးယူႇတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ร้านค้าชุมชนวัดร่องขุ่น တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ ႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်း ပူင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇလႄႈ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၶႃႈ။ ႁဝ်းတေႁပ်ႉၶၢမ်ႇလႆႈ ၸႂ်ႉလႆႈ သုင်းသွင်ႇလႆႈ ၸၢမ်ႇလႆႈ ငိုၼ်းၶမ်းပိတ်ႉၸေးဢၼ်ဝႃႈၼၼ်ႉၵေႃႈ ပၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵုသူဝ်ႇလႄႈဢၵုသူဝ်ႇဢၼ်ဝႃႈၼၼ်ႉတႄႉ ႁဝ်းၸၢမ်ႇလႆႈ ၸႂ်ႉလႆႈ ၵူႈၸၢတ်ႈၵူႈပၢၼ်။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈတွင်ႈထၢမ် တေႁွပ်ႇဢဝ်လုၵ်ႈၸုင်ဢဝ်လၢၼ် လႆႈသၢင်ႈပႃႇရမီႇ သၢင်ႈတႃႇၼပႃႇရမီႇၸွမ်းၵၼ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 19 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်း တေပဵၼ်လိူၼ် 3 မႂ်ႇၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ ဝၼ်းတၼင်းလႃး ဝၼ်းၸၼ် မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႇထႅင်ႈဝၼ်းၼိုင်ႈၶႃႈၼေႃႈ ၼႂ်းလိူၼ် 3 ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ဢမ်ႇလီဢွၵ်ႇတႃႈပႆတၢင်းၵႆ တၢင်းၼမ်ႉတၢင်းႁိူဝ်းထႅင်ႈ ပဵၼ်ဝၼ်းတူၵ်းလိုၼ်းၼေႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းထႅင်ႈ ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆၶႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵူၼ်းၶႃႈ။ ဢမ်ႇလီတေၸႃႉ ဢဝ်လုၵ်ႈလၢင်းဢၢပ်ႇႁဵၼ်းလိၵ်ႈႁဵၼ်းလၢႆး တေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေ တႃႇတီႈတေမႃးယူႇၵိၼ်ၸွမ်းၵၼ် ဝဵင်းလဵဝ်ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၶႃႈ။ ဢမ်ႇလီဢဝ်လုၵ်ႈလၢင်းဢၢပ်ႇႁဵၼ်းလိၵ်ႈႁဵၼ်းလၢႆး ဢၢပ်ႇပဵၼ်ၵပီႇ ဢၢပ်ႇပဵၼ်သၢင်ႇပဵၼ်ၸၢင်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီငိူင်ႉဝႄႈၼေႃႈ။ ပဵၼ်ဝၼ်းမႁႃႇသလေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁဵတ်းၵႂႃႇၵေႃႈ ႁိူဝ်ႉပႅတ်ႈလၢႆလၢႆ လီဢမ်ႇလီ တေလႆႈသုမ်းဢလၢင်းထႅင်ႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၼေႃႈ။ ပဵၼ်ဝၼ်းပႅတ်ႇထႅင်ႈဝၼ်းၼိုင်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်ႉထႆးမွၵ်ႇ ၸမ်ပေႇ ထမ်ႈပႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၼၼ်ႉၶႃႈ။ ပေႃးၼွၵ်ႈဝဵင်းၵေႃႈ ယူႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼေႃႈ။ ပေႃးယူႇတၢင်းဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်းၶႃႈ ၼႂ်းဝဵင်း ၵႂႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄးထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ဢၵူဝ်းၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉ တီႈၵျွင်းဝတ်ႉၽြႃးသိင် မိူဝ်ႈၼႆႉ မွင်ၵေႃႉလႆႈလိုဝ်ႈၵၢၼ်လိုဝ်ႈငၢၼ်း ဝၼ်းသိၼ်ဝၼ်းၽြႃး မွင်ၵေႃႉလႆႈလိုဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ မိူဝ်ႈၼႆႉ ၸိူဝ်းၸႃႉႁူမ်ႈႁွမ်းပွင်ဝႆႉယဝ်ႉၵေႃႈ ပႂ်ႉၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၵူႈမိူဝ်ႈၵူႈဝၼ်း တေမႃးသႃႇထု ဢၼုမေႃးတၼႃႇ မဵတ်ႉတႃႇမင်ႇၵလႃႇ ႁေႃးပၼ်ၵုၼႃႇမ ၸိုဝ်ႈသဵင် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈဢၼုမေႃးတၼႃႇ သႃႇထုၸွမ်း ၵၢၼ်လီၵွင်းမူးၵုသူဝ်ႇၶွင်ႁဝ်းၶႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းတႆး ၵူၼ်းတၼင်းၼူၺ်ႇ ဝၼ်းတိတ်ႉ တေလႆႈဝႄႈသီႁင် ပေႃႈၸေးလေး ဝႄႈသီသွမ်ႇထဝ်ႈ သွမ်ႇၼုမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ဢမ်ႇဝႃႈ ႁဝ်းယူႇတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လဵၵ်ႉဢၼ်သုင်းသွင်ႇၸႂ်ႉ သီလႅင်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင် တေႁွမ်ၽွင် ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ လဵၵ်ႉဢၼ်ၸႂ်ႉသုင်းသွင်ႇ သီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လဵၵ်ႉဢၼ်ၸႂ်ႉသုင်းသွင်ႇ ၸႂ်ႉသီၶဵဝ် မူၼ်ႈထဝ်ႈ မူၼ်ႈၼုမ်ႇ ယဝ်ႉၵေႃႈ သီၶမ်း ပဵၼ်ၼင်ႇၼႆၶႃႈ။ ၵူၼ်းတၼင်းၼူၺ်ႇ ပီႈၼွင်ႉႁဝ်းၶႃႈၼေႃႈ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မိူင်းပၼ်ႇ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်းၵေႃႈ ၵပ်းသိုပ်ႇတီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း မိူင်းတႆးၵေႃႈ ႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေလႄႈ ငိုၼ်းၶမ်းပိတ်ႉၸေး ၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇသၼ်ႇတၵၢင်ၸႂ် ပထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႂ်ၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆၵေႃႈ ၶႅၼ်းတေႃႈ တေၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၼႃႈႁိူၼ်းတႃယေး ၸီးပွႆးယေး လုၵ်ႈလၢင်းၼၢင်းမေး ဢၼ်ဝႃႈၼၼ်ႉ ၵၢပ်ႈပၢၼ်ၵူၼ်း လႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ လႆႈႁဵတ်းႁၢင်ႈသၢင်ႈပွင် တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁႂ်ႈလႆႈမီးသိၼ် မီးသမႃႇထိ မီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၶိုတ်းလီသေဢွၼ်တၢင်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။